သႃႇထု သႃႇထု သႃႇထု။ ပုတ်ႉထံ ပူႇၸေႇမိ၊ ထမ်ႇမံ ပူႇၸေႇမိ၊ သင်ႇၶံ ပူႇၸေႇမိ။ မႃႇတႃႇပိတုၵုၼံ ပူႇၸေႇမိ၊ ဢႃႇၸႃႇရိယၵုၼံ ပူႇၸေႇမိ။ သႃႇထု သႃႇထု သႃႇထု။ ပုတ်ႉထံ တမ်ႈတီႈၽြႃးပဵၼ်ၸဝ်ႈမျၢတ်ႈၼၼ်ႉ ပူႇၸေႇမိ ပူႇၸေႃႇဝႆႈသႃ ပိုင်ႈဢိင်ၵိူဝ်လီတီႈၶႃႈဢေႃႈ။ ထမ်ႇမံ ပူႇၸေႇမိ၊ ထမ်ႇမံ တမ်ႈတီႈတြႃးၵႅၼ်ႇၸဝ်ႈမျၢတ်ႈၼၼ်ႉ ပူႇၸေႇမိ ပူႇၸေႃႇဝႆႈသႃ ပိုင်ႈဢိင်ၵိူဝ်လီတီႈၶႃႈဢေႃႈ။ သင်ႇၶံ ပူႇၸေႇမိ၊ သင်ႇၶံ တမ်ႈတီႈဢရိယသင်ႇၶႃႇၸဝ်ႈတင်းသဵင်ႈၼၼ်ႉ တမ်ႈတီႈဢရိယသင်ႇၶႃႇၸဝ်ႈမျၢတ်ႈတင်းသဵင်ႈၼၼ်ႉ ပူႇၸေႇမိ ပူႇၸေႃႇဝႆႈသႃ ပိုင်ႈဢိင်ၵိူဝ်လီတီႈၶႃႈဢေႃႈ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသူပ်း ဝႃႈၸႂ်ၵျၢမ်ႇ ၼႂ်းၵမ်ႇသၢမ်ယိူင်ႈၸိူဝ်းၼၼ်ႉ သင်လႆႈဢဝ်ပိူင်ၽိတ်းၵႂႃႇ ပုၼ်ႈတႃႇယဵၼ်ႁၢႆယၢမ်းၼႆ တမ်ႈတီႈ ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ ၵႅဝ်ႈမျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယမ်ၵူဝ် ဝၢင်းႁူဝ်ၵူမ်ႈတေႃႇ ပူႇၸေႃႇၶုပ်ႉၵွမ်ႈၼွမ်းဝႆႈတီႈၶႃႈဢေႃႈ။ ၼင်ႇၵႃႈတၢင်းလီတီႈၼႆႈ ႁႂ်ႈလႆႈလွတ်ႈလူၼ်ႉပူၼ်ႉသေ ဢပႄႇသီႇပိူင် ၵပ်းသၢမ်ပိူင် ႁဵင်းၵၢတ်ႇပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတ်ႉတိတြႃးသီႇပိူင် ပျႃႉသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ ႁႂ်ႈၸဵဝ်းႁူပ်ႉလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉသေၵမ်း တီႈၶႃႈၸဝ်ႈၸဝ်ႈၼေႃႈ။ သႃႇထု သႃႇထု သႃႇထု။ ယသ်သႃႇၼုၽႃႇဝတေႃး ယက္ခၼိဝတသၼ်ႇတိ ပိသၼံ ယိၼ်ႇဝိၸေႇဝ ၼုယုၸၼ်ႇတေႃး ရတိင်ႇတိဝ မတၼ်ႇတိတေႃး သုခံ သုပတိ သုတေႃး ၸ ပႃပံ ၵိၼ်ႇၸိ ၼ ပသ်သတိ ဢေဝမတိၵုၼုပေတင် ပရိတင် တံ ၽၼႃႇမႁေ။ ၵရၼီယ မတကုသလေၼ ယန္တသန္တင် ပတင် ဢၽိသမေၸ သၵေႃး ဢုၸူၸ သုၸူၸ သုဝၸေႃးၸ ၸ မုတေႃး ဢၼတိမႃႇၼီ သန္တု သၵေႃးၸ သုပရေႃးၸ ဢပၵေႇၸေႃးၸ သရႁုၵဝုတ်ႉထိ သန္တိ တိရိယေႃးၸ ၼိပၵ်ႉၵေႃးၸ ဢပၵပ်ႉပေႃး ကုလေႇသၼႃႇၼုၵ်ႉၶိထေႃး ၼၸ ၵုတမၸရိ ၵိၼ်ႇၸိ ယေၼ ဝိၺ်ႇၺု ပရိ ဢုပဝတ်ႉတေယုင် သုၶိၼေႃး ဝႃႇ ၶေႇမိၼေႃး ႁွၼ်တု သပ်ႉပသတ်ႉတႃႇ ၽဝၼ်တု သုၶိတတ်ႉတႃႇ။ ယေ ၵေႇၸိ ပႃႇၼပုတ်ႉတတိသႃႇဝ တသ်သႃႇဝ ထႃႇဝရႃႇဝ ၼဝသေႇသ တိၵႃႇဝ ယဝ မႁၼ်ႇတႃႇ မၸ်ႉၸိမႃႇ ရၸၵႃႇ ဢၼုၵထုရႃႇ တိတ်ႉထႃႇဝ ယေဝ တိတ်ႉထႃႇ ယေဝ တူရေ ဝသၼ်ႇတိ ဢဝိတူရေ ၽုတႃႇဝ သမ်ႇၽဝေႇသီႇဝ သပ်ႉပသတ်ႉတႃႇ ၽဝၼ်တု သုၶိတတ်ႉတႃႇ။ ၼ ပရေႃး ပရမ်ႇ ၼိၵုပ်ႉပိထ ၼတိ မႁိတၵရၸိ ၼ ၵိၼ်ႇၸိ ပရေႃးၸၼ ပတိၵ်ႉၶသ ၺ ၼိယ မိင်ႇၵၸ တုၵ်ႉၶမေႇၸေႇယ မႃႇတႃႇ ယထႃႇၼိႁံ ပုတ်ႉထ မယေႃး သႃႇယၵ ပုတ်ႉထ မၼေႃး ရၶေႇ ဢေႇဝံႇ ပိ သပ်ႉပ ပုတ်ႉထေႇသု မၼသ်ႉသမ်ႇ ၽဝေႇ ယ ပရိမႃႇၼံ မေႇတင်ႇၸ သပ်ႉပရေႃးၵသမိင်ႇ မၼသ်ႉသမ်ႇ ၽဝေႇ ယ ပရိမႃႇၼံ မုထ မေႃးတေႃးၸ တိရိၼ်ႇၸ ဢသမ်ႇပတံ ဢဝေႇရမသ်ႉသပႃႇတံ တိတ်ႉထံ ၸရံ ၼိသိၼ်ႇၼဝ သယၼေႃး ယႃႇဝတသ်သ ဝိထမေႇတေႃး ဢေတံ သတိင် ဢတိတ်ႉတေႇ ဢပျႃႇမ မေႇတံ ဝိႁရမိထမႃႇႁု တိတ်ႉထိၼ်ႇၸ ဢၼုပၵမ သီႇလဝတသ်ႉသၼိၼ သမ်ႇပၼ်ႇၼေႃး ၵႃႇမေႇသု ဝိၼယၵေႇထံ ၼ ႁိ ၸတုၵ်ႉၵပႃႇသေႇ ဢပုၼရေႇတိ မဵတ်ႉတႃႇ သုတ်ႉတံ ၼိတိတံ။ သႃႇထု သႃႇထု သႃႇထု။ သမ်ႇသႃႇရေႇ သမ်ႇသႃႇရၼ်ႇတႃႇၼံ သပ်ႉပတုၵ်ႉၶဝိၼႃႇသၼေႇ သတ်ႉတထမ်ႇမေႇၸ ပေႃးၸင်ႇၵေႇ မႃႇရသေႇၼ ပမတ်ႉတၼေႇ ပုၸိတေႃး ယေႇၸိမေႇ သတ်ႉတတိ ပဝမုတ်ႉတၵုတမႃႇ ဢၸႃႇတိမႃႇ ၸရႃႇပျႃႇထိင်ႇ ဢမတံ ၼိပ်ႉပယံ ၵတႃႇ ဢေဝမတိၵုၼုပေတံ ဢၼေႇၵၵုၼသင်ႇၵႁံ ဢေႃးၸတိၼ်ႇၸ ဢိမံ မၼ်ႇတံ ပေႃးၸင်ႇၵိၼ်ႇၸ ပၼႃႇမႁေ။ ပေႃးၸင်ႇၵေႃး ၸတိသင်ႇၶတေႃး ထမ်ႇမႃႇၼံ ဝိၸယေႃး တထ ဝီႇရိယံ ပီႇတိ ပသ်သတိ ပေႃးၸင်ႇၵႃႇၸ တထ ပရေ သမႃႇထုပဵၵ်ႉၶႃႇ ပေႃးၸင်ႇၵႃႇၸ တေႇတေႇ သပ်ႉပတသ်ႉသေႇၼ မုၼိၼႃႇ သမတၵတႃႇ ၽဝိတႃႇ ပဝိရိၵတႃႇ သမုတ်ႉတၼ်ႇတိ ဢၽိၺ်ႇၺႃႇယ ၼိပ်ႉပႃႇၼႃႇယၸ ပေႃးထိယႃႇ ဢေႇတေၼ သၸ်ႉၸဝိၸ်ႉၸေႇၼ သေႃးတိ တေႇႁေႃးတု သပ်ႉပတႃႇ။ ဢေႇၵသမိင်ႇ သမယေႇၼ ထမ်ႇမေႃး ၵရၼီႇၸ ၵသ်သပံ ၵိရၼီႇ တုၵ်ႉၶိတေႇ တိသႃႇ ပေႃးၸင်ႇၵေႇ သတ်ႉတတေႇသယေႇ Te ca taṃ abhinanditvā rogā mucciṃsu taṅkhaṇe. Etena saccavajjena sotthi te hotu sabbadā. Ekadā dhammarājāpi gelaññenābhipīḷito cundattherena taṃyeva bhaṇāpetvāna sādaraṃ sammoditvāna ābādhā tamhā vuṭṭhāsi ṭhānaso. Etena saccavajjena sotthi te hotu sabbadā. Pahīnā te ca ābādhā tiṇṇannampi mahesinaṃ maggāhatakilesā va pattānuppattidhammataṃ. Etena saccavajjena sotthi te hotu sabbadā. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Yaṃ dunnimittaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ buddhānubhāvena vināsamentu. Yaṃ dunnimittaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ dhammānubhāvena vināsamentu. Yaṃ dunnimittaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ saṅghānubhāvena vināsamentu. Bhavatu sabbamaṅgalaṃ rakkhantu sabbadevatā sabbabuddhānubhāvena sadā sukhī bhavantu te. Bhavatu sabbamaṅgalaṃ rakkhantu sabbadevatā sabbadhammānubhāvena sadā sukhī bhavantu te. Bhavatu sabbamaṅgalaṃ rakkhantu sabbadevatā sabbasaṅghānubhāvena sadā sukhī bhavantu te. Mahākāruṇiko nātho hitāya sabbapāṇinaṃ pūretvā pāramī sabbā patto sambodhimuttamaṃ etena saccavajjena sotthi te hotu sabbadā. Jayanto bodhiyā mūle sakyānaṃ nandivaḍḍhano evameva jayo hotu jayassu jayamaṅgale. Aparājitapallaṅke sīse puthuvipukkhale abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu. Padakkhiṇaṃ kāyakammaṃ vācākammaṃ padakkhiṇaṃ padakkhiṇaṃ manokammaṃ paṇidhī te padakkhiṇe. Padakkhiṇāni katvāna labhantatthe padakkhiṇe. Te atthaladdhā sukhitā viruḷhā buddhasāsane arogā sukhitā hotha saha sabbehi ñātibhi. Pubbānasuttaṃ niṭṭhitaṃ. Sādhu, sādhu, sādhu. Ahaṃ avero homi, abyāpajjho homi, anīgho homi, sukhī attānaṃ pariharāmi, dukkhā muñcāmi, yātrātha sampādito mā vigaccāmi kammassako. Mama mātāpitu ācariya ñātimitta samūhā upāsaka upāsikāyo amhākaṃ catupaccayā dāyakā averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu yātrātha sampādito mā vigaccāmi kammassakā. Imasmiṃ ārāme sabrahmacārino averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu yātrātha sampādito mā vigaccāmi kammassakā. Mama kāye ārakkhadevatā averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu yātrātha sampādito mā vigaccāmi kammassakā. Sīmantadevata averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu yātrātha sampādito mā vigaccāmi kammassakā. Amhākaṃ gocaragāme manussā averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu yātrātha sampādito mā vigaccāmi kammassakā. Bhummaṭṭhadevatā yukkaṭṭhadevatā ākāsaṭṭhadevatā averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu yātrātha sampādito mā vigaccāmi kammassakā. Sabbe sattā sabbe pāṇā sabbe bhūtā sabbe puggalā sabbe attabhāvapariyāpannā sabbā itthiyo sabbe purisā sabbe ariyā sabbe anariyā sabbe devā sabbe manussā sabbe vinipātikā averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu yātrātha sampādito mā vigaccāmi kammassakā. Puratthimāya disāya pacchimāya disāya uttarāya disāya dakkhiṇāya disāya puratthimāya anudisāya pacchimāya anudisāya uttarāya anudisāya dakkhiṇāya anudisāya heṭṭhimāya disāya uparimāya disāya sabbe sattā sabbe pāṇā sabbe bhūtā sabbe puggalā sabbe attabhāvapariyāpannā sabbā itthiyo sabbe purisā sabbe ariyā sabbe anariyā sabbe devā sabbe manussā sabbe vinipātikā averā hontu abyāpajjhā hontu anīghā hontu sukhī attānaṃ pariharantu dukkhā muccantu yātrātha sampādito mā vigaccāmi kammassakā. Uddhaṃ yāva bhagavā ca adho yāva avīcito, samantā cakkavāḷesu etadapaṭhavīcarā, byāpecca nīvaraṃ ca niddukkhā ca anupaddavā. Uddhaṃ yāva bhagavā ca adho yāva avīcito, samantā cakkavāḷesu etadaudakesarā, byāpecca nīvaraṃ ca niddukkhā ca anupaddavā. Uddhaṃ yāva bhagavā ca adho yāva avīcito, samantā cakkavāḷesu etadaākāsesarā, byāpecca nīvaraṃ ca niddukkhā ca anupaddavā. Bāhuṃ sahassamabhinimmitasāvudhantaṃ, girimekhalaṃ uditaghoraṃ, sasenamāraṃ dānādidhammavidhinā, jitavā munindo taṃ tejasā bhavatu me jayamaṅgalāni. Mārātirekamabhiyujjhitasabbarattiṃ, ghorampanāḷavakamakkhamathaddhayakkhaṃ, khantīsudantavidhinā jitavā munindo taṃ tejasā bhavatu me jayamaṅgalāni. Nāḷāgiriṃ gajavaraṃ atimattabhūtaṃ, dakkhemoghataraṃ nāgā sudāruṇantaṃ, mettambusekavidhinā jitavā munindo taṃ tejasā bhavatu me jayamaṅgalāni. Ukkhittakhaggamatihatthasudāruṇantaṃ, dhāvantiyojanapathaṅgulimālavantaṃ, iddhībhisaṅkhatamano jitavā munindo taṃ tejasā bhavatu me jayamaṅgalāni. Katvāna kaṭṭhamudaraṃ iva gabbhinīyā, ciñcāya duṭṭhavacanaṃ janakāyamajjhe, santena somavidhinā jitavā munindo taṃ tejasā bhavatu me jayamaṅgalāni. Saccaṃ vihāya micchācakkavatthaketaṃ, vādābhiropitamanaṃ atiandhabhūtaṃ, paññāpadīpajalito jitavā munindo taṃ tejasā bhavatu me jayamaṅgalāni. Nandopanandabhujagaṃ vibudhaṃ mahiddhiṃ, puttena therabhujagena damāpayanto, iddhūpadesavidhinā jitavā munindo taṃ tejasā bhavatu me jayamaṅgalāni. Duggāhadiṭṭhibhujagena sudaṭṭhahatthaṃ, brahmaṃ suddhajutimanti bhaggabhidhānaṃ, ñāṇāgadena vidhinā jitavā munindo taṃ tejasā bhavatu me jayamaṅgalāni. Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Puttakāmo labhe puttaṃ, dhanakāmo labhe dhanaṃ, atthi kāye kāyañāṇaṃ, devānaṃ piyataṃ sutvā. Itipi so bhagavā yamarājāno dvesuvāno maraṇaṃ sukhaṃ arahaṃ sugato. Namo buddhāya, namo buddhāya, namo buddhāya. Jayāsanāgatā buddhā jetvā māraṃ savāhanaṃ, catusaccāsabhaṃ rasaṃ ye piviṃsu narāsabhā. Taṇhaṅkarādayo buddhā aṭṭhavīsati nāyakā, sabbe patiṭṭhitā mayhaṃ matthake te munissarā. Sīse patiṭṭhito mayhaṃ buddho dhammo dvilocane, saṅgho patiṭṭhito mayhaṃ ure sabbaguṇākaro. Hadaye me anuruddho sārīputto ca dakkhiṇe, koṇḍañño piṭṭhibhāgasmiṃ moggallāno ca vāmake. Dakkhiṇe savane mayhaṃ āsuṃ ānandarāhulo, kassapo ca mahānāmo ubhāsuṃ vāmasotake. Kesante piṭṭhibhāgasmiṃ suriyo va pabhaṅkaro, nisinno sirisampanno sobhito munipuṅgavo. Kumāro kassapo thero mahesī cittaṃ vadaka, ko so mayhaṃ vadane niccaṃ patiṭṭhāsi guṇākaro. Puṇṇo aṅgulimālo ca upālī nandasīvalī, therā pañca ime jātā nalāṭe tilakā mama. Sesāsīti mahātherā vijitā jinasāvakā, etesīti mahātherā jinavanto jinorasā, jalantā sīlatejena aṅgamaṅgesu saṇṭhitā. Ratanaṃ purato āsi dakkhiṇe mettasuttakaṃ, dhajaggaṃ pacchato āsi vāme aṅgulimālakaṃ. Khandhamoraparittañca āṭānāṭiyasuttakaṃ, ākāse chadanaṃ āsi sesā pākārasaṇṭhitā. Jinā nānāvarasaṃyuttā sattappākāralaṅkatā, vātapittādisañjātā bāhirajjhattupaddavā, asesā vinayaṃ yantu anantajinatejasā. Vasato me sakiccena sadā sambuddhapañjare, jinapañjaramajjhamhi viharantaṃ mahītale, sadā pālentu maṃ sabbe te mahāpurisāsabhā. Iccevamanto sugutto surakkho, jinānubhāvena jitupaddavo, dhammānubhāvena jitārisaṅgho, saṅghānubhāvena jitantarāyo, saddhammānubhāvapālito carāmi jinapañjareti. Sādhu, sādhu, sādhu. ၵႂၢမ်းယၢတ်ႇၼမ်ႉယွၼ်းသူး ၸႅၵ်ႇဝၵ်ႈၵုသူဝ်ႇ။ ဢေႃးၵႃႇသ ဢေႃးၵႃႇသ ဢေႃးၵႃႇသ။ ၸင်ႇၼႆႉ ႁဝ်းၶႃႈ သြႃႇတၵႃႇ တင်းသဵင်ႈတင်းလူင် လႆႈဢွၼ်ၵၼ်မႃးပူႇၸႃႇ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ရတၼႃႇမျၢတ်ႈ ၸဝ်ႈသၢမ်ပႃး ဢၼ်ႁဝ်းၸဝ်ႈၶႃႈ လႆႈလူႇလႆႈတၢၼ်းၵေႃႈလီ လႆႈၵျၢင်ႉၵမ်သိၼ်ၵေႃႈလီ လႆႈဝႆႈၽႃႇဝၼႃႇ ၸီႇၽႅၼ်ၼႆႉၵေႃႈလီ ၶႅၼ်းတေႃႈ ႁႂ်ႈလႆႈပဵၼ် တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၵမ်ႉၸူးႁဝ်းၸဝ်ႈၶႃႈ တေႃႇတၢင်းႁွတ်ႈ တီႈဝႃႈ သိူဝ်းသႃႇ ဢမတၼိပ်ႉပၢၼ်ႇၼ တီႈၵတ်းယဵၼ်သေၵမ်း တီႈၶႃႈၸဝ်ႈၼေႃႈ။ တွင်းၵေႃႈတွင်းတႃႉ ၼင်ႈလိၼ်ႁွင်ႈမိူင်း ၼႃလႆ 240,000 ယူႇၸၼႃႇ ပဵၼ်သၢၵ်ႈသေႇႁဝ်းၶႃႈ ၼင်ႇဢၵျူဝ်းတၢင်းလီႁဝ်းၸဝ်ႈၶႃႈ လႆႈထပ်ႈပႃႇရမီႇ မီးမႃး မိုၼ်ႇၸၢတ်ႈသႅၼ်ၸၢတ်ႈ ပၢၵ်ႇၸၢတ်ႈ ႁဵင်ၸၢတ်ႈ မိုၼ်ႇၸၢတ်ႈသႅၼ်ၸၢတ်ႈ ဢၢၼ်ႇၼပ်ႉဢမ်ႇလႆႈ ၶႆႈဢမ်ႇၺႃး ဢၼ်ႁဝ်းၸဝ်ႈၶႃႈ လႆႈယိပ်းဢဝ် ဢွမ်ႈႁဵဝ်ႈၵေႇလႃႇ ယၢတ်ႇတႃႇၼမ်ႉ ယၢတ်ႇၽွင်သႂ် ယွၼ်းၼႃႈသွၼ်းယမ်း ၼင်ႈလိၼ်မိူင်း ၼႃလႆ 240,000 ယူႇၸၼႃႇ 40,000 ယူႇၸၼႃႇ ပဵၼ်သၢၵ်ႈသေႇႁဝ်းၶႃႈ။ ၼင်ႇဢၵျူဝ်းတၢင်းလီႁဝ်းၸဝ်ႈၶႃႈ လႆႈလူႇလႆႈတၢၼ်း လႆႈထပ်ႈပႃႇရမီႇ မီးမႃး တင်းသဵင်ႈတင်းလူင်ၼႆႉ ယႃႇတူၵ်းႁူင်တူၵ်းႁၢႆ တူၵ်းၼႃႈ ယႃႇတူၵ်းႁူင်တူၵ်းႁၢႆ ၼႂ်းလိၼ်ၼႂ်းသၢႆး ယႃႇႁႃလႆ ၼႂ်းယိူဝ်ႈၼႂ်းယႃႈ တူၵ်းၼႂ်းၼမ်ႉယႃႇလႆ တူၵ်းၼႂ်းၾႆးယႃႇမႆႈ ႁႂ်ႈလႆႈၸပ်းၸွမ်းႁွမ်းပႆ မုင်းသုမ်ႇႁူမ်ႇငမ်း မိူၼ်ၼင်ႇၸွင်ႈထီးၶမ်း သုမ်ႇငမ်းႁဝ်းၸဝ်ႈၶႃႈ တေႃႇႁွတ်ႈတီႈသိူဝ်းသႃႇ ၼိပ်ႉပၢၼ်ႇၼ တီႈၵတ်းယဵၼ်သေၵမ်း လူၺ်ႈတႃႉၼေႃႈ။ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈယူႇ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈလီသေဢွၼ် ႁႂ်ႈလႆႈတွၼ်းသေၵဝ်ႇ ႁႂ်ႈလႆႈမၢၵ်ႈမုၼ်တုၼ်းတဝ်ႈ ႁႂ်ႈလႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၵတ်းယဵၼ်သိူဝ်းသႃႇ ဢၼႃႇ ၽေးၵၢင်းယၢၼ်ႇၵၢင်း တၢင်းၸဵပ်းယႃႇလႆႈ တၢင်းၶႆႈယႃႇမီး တၢင်းဢမ်ႇလီသႅၼ်ပိူင် ငိူင်ႉၵႂႃႇတင်းသဵင်ႈ တၢင်းလီသႅၼ်ပိူင် မင်ႇၵလႃႇမီးမႃးပၼ်ႁဝ်းၸဝ်ႈၶႃႈ။ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၵိူတ်ႇမႃးပဵၼ်ၵူၼ်း ၸၢတ်ႈလႂ်ပၢၼ်လႂ် ၵိူတ်ႇမႃးပဵၼ်ၵူၼ်း ႁႂ်ႈလႆႈပဵၼ်ၵူၼ်းလီ၊ ၵိူတ်ႇမႃးပဵၼ်ၽီ ႁႂ်ႈလႆႈပဵၼ်ၽီထွတ်ႈၽီမျၢတ်ႈ ႁႂ်ႈလႆႈဢွင်ႇမႅင်ႇထႅင်ႇသႃႇ ႁႂ်ႈလႆႈယူႇလႆႈ ဢႃႇယု ဝုၼ်ႇၼ သုၶ ပလ ပတိပႃႇၼ ဢၵျူဝ်းလူင်ႁႃႈပႃး ယသ ၵိတ်ႉတိ သီႇတိ တေႇၸ လႃႇၽ ၽေႃးၵ ဢိၵ်ႉသႃႇ သယ ၵွင်တွင်ႉႁွင်ႈသႂ် ၶႂ်ႈလႆႈၶႂ်ႈပဵၼ် ယွၼ်းသူးသမ်ႇလႆႈ ႁႂ်ႈပႄႉၸုင်ႇပႄႉဝႃႉ ပႄႉၸုင်ႇတဵမ်ထူၼ်ႈ ၵူႈၸိူဝ်ႉၵူႈမဵဝ်း ၵူႈသမ်ႇၵူႈပိူင်။ ဢဝ်ၸဵမ်လူတ်ႉၵႃးမႃႉၶီႇ ၽႃႈၶမ်းႁမ်ႈၽႄ ငိုၼ်းၶမ်းၵမ်ႉၵႅဝ်ႈ ၽုတ်းပေႃႇမီးမႃး ယူႇၼႂ်းၼမ်ႉၵေႃႈၽူး ယူႇၼႂ်းႁူးၵေႃႈ ဢွၵ်ႇမႃးထွၵ်ႇလူႇထွၵ်ႇတၢၼ်းၼႃႇ လႆလင်ႇထၢင်ႇမႃး မိူၼ်ၼင်ႇၼမ်ႉၵင်ႇၵႃႇ ယမုၼႃႇ ဢႃႇၸီႇရဝတီႇ ဢီႇသရၽူႇမႁိ ဢၼ်ဢမ်ႇႁူႉႁႅင်ႈသေႁၢတ်ႇ ဢၼ်ဢမ်ႇၶၢတ်ႇသေဝၢင်း ထၢင်ႇႁၢင်ႈလႆႈၵိၼ်လိူင်ႇလူႇလိူင်ႇတၢၼ်းလိူင်ႇ ထၢင်ႇႁၢင်ႈထပ်ႈတႃႇၼ သီႇလ ၽႃႇဝၼႃႇ ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈလူႇလႆႈတၢၼ်း ဝၼ်းလႂ် 1,000,000 ငိုၼ်း 1,000,000 ၶမ်း ပဵၼ်ၼင်ႇသထေးၸေႃးတိၵ ႁႂ်ႈလႆႈမိူၼ်ၼင်ႇသထေးလူင် သထေးၸေႃးတိၵ သထေးဢၼႃႇထပိင်ႇၶဝ်ၸဝ်ႈ ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢသေႃးၵ ထမ်ႇမရႃႇၸႃႇ မႁႃႇၶုၼ်လူင် ႁႂ်ႈလႆႈထွၵ်ႈပၢမ်ႉၵမ်ႉထႅမ် သႃႇသၼႃႇပုတ်ႉထၸဝ်ႈ ထွတ်ႈ သႃႇသၼႃႇပုတ်ႉထၸဝ်ႈ တေႃႇတဝ်ႈႁွတ်ႈ ထူၼ်ႈထိုင် 5,000 ပီမိူင်း ၽႂ်ၵေႃႈယႃႇပေမီးၸႂ်မိူၵ်ႈၸႂ်လိူင်ႇ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ၼႃႈသူႇတေႃႇၵွင်းႁႂ်ႈလႆႈပွင်ၽေႃႇ ဢမ်ႇသူႇတေႃႇၵွင်းယႃႇလႆႈပွင်ၽေႃႇ သူႇတေႃႇမျၢတ်ႈႁႂ်ႈလႆႈလၢတ်ႈတေႃႇ ဢမ်ႇသူႇတေႃႇမျၢတ်ႈယႃႇပေႁႂ်ႈလႆႈလၢတ်ႈတေႃႇလႃးလႃး ၵိူတ်ႇမႃးပဵၼ်ၵူၼ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈၵိူတ်ႇထူပ်းထူပ်းၺႃး ပေႃႈလီမႄႈလီ ပီႈၼွင်ႉလီ သြႃႇသမႃးလီ တပႄးတပၢၼ်းတီႈလီ ပီႈၼွင်ႉလီ ပေႃႈလီမႄႈလီ ၸိူဝ်ႉၶိူဝ်းလီ လုၵ်ႈလၢၼ်တမ်းၸႂ်တီႈလီ မီးၸႂ်မုၼ်ၸႂ်ၵုသူဝ်ႇ ယႃႇပေၵိူတ်ႇႁူပ်ႉထူပ်းၺႃး မုၵ်ႉသူဝ်းတမ်ႇငႃႇ ဢထမ်ႇမတြႃး ယႃႇပေႁႂ်ႈလႆႈႁူပ်ႉ ယႃႇပေႁႂ်ႈလႆႈၺႃးလႃးလႃး ႁႂ်ႈလႆႈထပ်ႈပႃႇရမီႇ 10 ပႃး တႃႇၼပႃႇရမီႇ သီႇလပႃႇရမီႇ ၼၵ်ႉၶပႃႇရမီႇ ပိၺ်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ 30 ၸူဝ်ႈၵီႈ တင်းမီးပေႇယၢၼ်ႇ တင်းၽၢၼ်ႇလေးပႃး ႁႂ်ႈလႆႈၵၢင်ၵႆၵႆ ဢဝ်မိုဝ်းသႂ်ႇၽၵ်းတူ လူတ်းသေႃးမၼေႃး ၸႂ်ၸိုၼ်ႈပၢင်ႇ ၵႃႈၸူဝ်ႈပႃႇရမီႇႁဝ်းၸဝ်ႈၶႃႈ ပႆႇပျေႉၸုင်ႇတဵမ်ထူၼ်ႈ ႁႂ်ႈလႆႈမူၼ်ႈၸွမ်း တႃႇၼ သီႇလ ၸႃႇၵ ပိၺ်ႇၺႃႇ ႁိရိဢေႃးတပ်ႉပ ၽိူၵ်ႇၸိုၼ်ႈၶၢဝ်ၸၢင်ႇ ဢၢႆမၵ်ႉၵၢင်ႇၽူမ် ပေႃးဝႃႈ ပႃႇရမီႇႁဝ်းၸဝ်ႈၶႃႈ ပျေႉၸုင်ႇပျေႉထူၼ်ႈ ႁႂ်ႈလႆႈမူၼ်ႈၸွမ်း ၶုၼ်ၸဵတ်းတၢၼ်ႇ ဝေႃးႁႃႇၸၵႃး ႁႂ်ႈလႆႈၸပ်းၸွမ်းႁွမ်ပႆ ႁိူဝ်းလူင်ၵုင်ႇမၢင်ႇသၢင်ႇၽေႃး တေႃႇတတ်းလတ်းၼိူဝ် ၸွမ်ႁူင်ၼိပ်ႉပၢၼ်ႇ ႁႂ်ႈလႆႈႁွတ်ႈထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ဢမၢၼ်ႇတီႈတဵင်ႈ ဝဵင်းသႅင်ဝဵင်းၶမ်း ၶဝ်ႈသူၼ်မၢၵ်ႇႁၢၵ်ႈၶမ်း တီႈၵတ်းတီႈယဵၼ် ႁင်းၽႂ်ႁင်းမၼ်းသေၵမ်း လူၺ်ႈတီႈၶႃႈၸဝ်ႈၸဝ်ႈၼေႃႈ။ ၼင်ႇဢၵျူဝ်းတၢင်းလီႁဝ်းၸဝ်ႈၶႃႈ လႆႈလူႇလႆႈတၢၼ်း လႆႈထပ်ႈပႃႇရမီႇ မီးမႃးတင်းသဵင်ႈတင်းလူင်ၼႆႉ ယွၼ်းဝူၺ်ႇဝၵ်ႈၵုသူဝ်ႇဢၵျူဝ်း ၸႅၵ်ႇၽေးမႅင်ႇ ၸွတ်ႇပၼ်ႁၼ် ၸေးၵေႃႇၸ ပထမဝူၺ်ႇပၼ် ဝၢင်းပၼ် မႃႇတႃႇပိတႃႇ လႃႇၽေးၵေးၸူး ၼေႃႇတင်းသွင်ပေႃႈမႄႈ။ อีกด้วยญาติกาวงศ์สาย เจื้อเครือพี่น้อง เจื้อจาตินาเฮา ปู่ลุงอาวอา ปู่อาวเจียม ตี้อยู่ตี้ไกล ตี้จำ เจียมลิบเจียมหาย เจียมตายเจียมยัง ย้อนเวยวักปาปันเสี้ยงเสี้ยง อีกด้วยตนเสียสมา ตนครูสั่งสอนตรา เสียผีเสียคน เสียเก้าเสียปาย เสียตายเสียยัง เสียอ่อนเสียอี้ เสียปี้เสียน้อง เสียยะเสเสร็จช่อง 84,000 อยู่เนอถ้ำเนอฮู กู้เจ้ากู้ปา ย้อนเวยวักปาปันเสี้ยงเสี้ยง อีกด้วยนัตเตวาคัจโจเมียด อากาคัจโจเมียด ผีดีผีทอด ผีเมียด กู้เจ้ากู้ปา ผีเป้อศาสนา 500 ปีเมือง ผีเป้อธาตุผมคำร้อนเรือง ผีเจ้าวันเจ้าเมืองหลวงปางฮู้ เจ้าวันเจ้าเมืองหลวงปางหลวง เจ้าวันเจ้าเมืองหลวงโหเมือง เจ้าวันเจ้าเมืองหลวงเมืองเหมอ เจ้าน้องเหมอ เจ้าน้อง 12 เจ้าวันเจ้าเมืองหลวงเมืองไตเฮา เจ้าวันเจ้าเมืองหลวงเมืองไต กู้ตี้กู้ตี้ กู้เวียงกู้เวียง เจ้าวันเจ้าเมืองเมืองไต วันตกโขง วันออกโขง วันตกปาง วันออกปาง วันตกตู วันออกน้ำตู เจ้าวันเจ้าเมืองเมืองไต ผีเจ้าวันเจ้าเมืองหลวงปางหลวง ผีเจ้าวันเจ้าเมืองหลวงเมืองไตเฮาข้า เจ้าวงเฮาไต เจ้าวงเครือไต เจ้าวงเจ้าหอแสงหอคำเครือไต เจ้าฟ้าไต เจ้าวันเจ้าเมืองเมืองไต กู้เจ้ากู้เจ้ากู้ปา เอาเจม เจ้าเป้อน้ำตี้กิน เจ้าเป้อลิ้นตี้อยู่ ผีเป้อไฮ่นาตากา ผีเป้อจ้างม้าโวกาย ผีเป้อปุคคละญิงจาย ตูกว่าตังหน้าแล ตูมาตังหลังตังเสี้ยง ย้อนเวยวักปันเจ แค้นตอได้กัดเจนเย็นเอ เอาเจมผีอึบผีอยาก ผีโหปุทางขาด ผีว่าหยาบเหลือความ ผีป่าเหี่ยวสางแข็ง ผีวัดห่างจองห้าม ผีตายเฮตายหากลางตาง ผีตายตกน้ำตกหนองนา ผีเป้อโคของ ผีเป้อขุมเงินขุมคำ ผีเป้อลอยเงินลอยคำ ผีเป้อลอยแก้วลอยแสง ย้อนเวยวักปันเจ แค้นตอได้กัดเจนเย็นเอ เอาเจมผีห้วยผีลอย ผีกองก๋อยตามอย ปัดก๋อยเจเสียง ย้อนเวยวักปันเจ แค้นตอได้กัดเจนเย็นเอ เอาเจมภุมมาเตวา รุกขาเตวา ปัพพัตตาเตวา นทีเตวา หิมวันตาเตวา สักกมาวา จักกวาลา จตุมหาราชิกา ตาวติงสา ยามา ตุสิตา นิมมานรติ ปรนิมมิตวสวัตติ พรหมาปริสัจจา พรหมาปโรหิตามา พรหมาปริตตาภา อัปปมาณาภา อาภัสสรา ปริตตสุภา อัปปมาณสุภา สุภากิณหา เวหัพพลา อวิหา อาตัปปา สุทัสสา สุทัสสี อกนิฏฐา ผีขุนช้าง ขุนหางนาคา ขุนอินทร์ ขุนพรหม ขุนเดือน ขุนแดด ขุนฝน ขุนลม ขุนเดือน ขุนวัน ขุนจตุโลกปาลีปา โฮมเลยนางวสุงตะลี นางมณีเมขลา เจ้าสีเจียงแปดปา สีหน้าแปดผาย อาสาตสี ตัสสาตสี โขงเตอโขงเหนือ เหลือเสนั้นอำกาปา แถง 31 โขง มนุษย์ชา จึงโขงกลาง ตะละ ปะละ ตะละ ตะปะ ปากปายจื่อ หมื่นจื่อแสนเมียว เจียมเขเจียมลาว เจ้าหอ แจ็คขินยนต์ลาวเจ้าไต ไทยลื้อไทยขืนไต เจียมไตเจียมม่าน เจียมจาปาน อเมริกัน อังกฤษ ว่าขังยางมอน อีกก็หมู่เสือ ปลองตองสู่ กะละมันเหี่ยวตั้งเชิง ย้อนเวยวักปันเจ แค้นตอได้กัดเจนเย็นเอ เอาเจมจักกวาลา อนันตจักกวาลา เอาเจมผีงาลาย ผีปิ๊กตูปิ๊กตา อสุรเก อเปสีพุง สัตว์ติริจฉาน ตัวเล็กตัวใหญ่ ตัวปี้ตัวยอม ตัวมีเลือดมียาง ตัวกาตั้งข้าง ตัวมีตีนสองตีน ตัวมีตีนสี่ตีน ตัวมีตีนแปดตีน ตัวมีตีนหกตีน ตัวมีตีนแปดตีน ตัวมีตีนนำหน้า สัพเพ สัตตา สัตวา ตัวอยู่เนอน้ำเนอลิน ตัวจางมิน ตัวจางกาน ตัวอยู่เนอน้ำมี 10 กุ๊กเต ตัวอยู่เนอลินมีเก้ากุ๊กเต อันปะสันเถ เกิดเกิดตายตาย อันเกิดเกิดตายตาย ตัวอยู่เนอน้ำ เอาเจมเต่า กุ้ง ปู ปลา หอย กบ เงี้ยว ขบ กบ เขียด แมงนิง แมงลา อึ่งอ่าง แมงขี้ค้าน เต่า ปลา ผา จระเข้ มังกร เนอน้ำตังเสิง เงือกกลางลายตังเสิง เสือเผือกเงือกกลางลายตังเสิง ย้อนเวยวักปันเจ แค้นตอได้กัดเจนเย็นเอ สัตว์ตัวอยู่เนอลอย ปัดก๋อยเสียงเสียง เอาเจมหมู เจมหมา เจมแมว ตัวเหม็นแข้ว ตัวมีเหม็นแข้ว จ้าง ม้า โว กาย เป็ด ไก่ ห่าน สัตว์เถื่อนสัตว์ว่าน เจมเสือ เจมหมี เจมผีเถื่อนผีเคือ เจมกวาง เจมเยือง เจมลิง เจมปางตาย เจมสังสี ลังตา กาลำ นกยูง นกยาง นกจอก นกเก็ด นกจอก นกเอียง นกเอียง ปัดเสียงอ่ำแก่น สัตว์ตัวเล็กตานไฮ สัตว์ตัวใหญ่ตานลอย ปัดก๋อยเสียงเสียง ย้อนเวยวักปันเจ แค้นตอได้กัดเจนเย็นเอ သၼ်ႇတိၸ ဢၼ်လႆႈတင်ႈၸႂ်ႁႅမ်တၢႆၵေႃႈလီ၊ ဢသၼ်ႇတိၸ ဢၼ်ဢမ်ႇလႆႈတင်ႈၸႂ်ႁႅမ်တၢႆၵေႃႈလီ၊ ဝေႇရေႇၼ တူဝ်မီးဝူတ်ႈမီးဝဵၼ်း၊ ဢဝေႇရေႇၼ တူဝ်ဢမ်ႇမီးဝူတ်ႈ တူဝ်ဢမ်ႇမီးဝဵၼ်း၊ ယွၼ်းဝူၺ်ႇဝၢၵ်ႈပႃးပၼ်သဵင်ႈသဵင်ႈ သတ်ႉတဝႃႇတူဝ်လႂ် တူၵ်းတီႈၶီ ႁႂ်ႈလႆႈပူၼ်ႉသေတီႈၶီတီႈယၢၵ်ႈ၊ သတ်ႉတဝႃႇတူဝ်လႂ် လႆႈလီသိူဝ်းသႃႇ ႁႂ်ႈလႆႈလီသိူဝ်းသႃႇၵႂႃႇ လိူဝ်ၵဝ်ႇပၢၵ်ႇပုၼ်ႈႁဵင်ပုၼ်ႈလူၺ်ႈတႃႉ။ ၸေႇတၼႃႇၵုသူဝ်ႇၼမုၼ် ႁဝ်းၶႃႈလႆႈမီးၸေႇတၼႃႇဢႃႇၼုၽေႃႇ တၶူဝ်းႁိူဝ်ႈႁိူင်းပိူင်းသႂ် မိူၼ်ၼင်ႇသၢႆလိူၼ်သၢႆဝၼ်း ၼႂ်းလုၵ်ႈၵမ်ႇၽႃႇၼႆႉ ၽႂ်ဢမ်ႇတႅၵ်ႇဢမ်ႇမိူၼ်ႁဝ်းၶႃႈလႆႈ၊ ၽႂ်ဢမ်ႇတႅၵ်ႇဢမ်ႇၼိူင်းႁဝ်းၶႃႈလႆႈ။ ႁႂ်ႈႁဝ်းၶႃႈလႆႈမီးပိင်ႇၺႃႇ ဢထႃႇရသ 18 ပိူင် လၵ်းလႅမ်ႈသႅမ်ၵႃႈ၊ ႁႂ်ႈလႆႈႁူႉလႆႈႁၼ် တြႃးၸႅတ်ႈတြႃးမၢၼ်ႇ ပႅတ်ႈဢၵၢတ်ႈတူင်ႇပူင်ႇသၢမ်ၵွင် သုတ်ႉတၼ်ႇတ ဝိၼယ ဢၽိထမ်ႇမႃႇ ပွင်ႇၸႅင်ႈလႅင်းၸႂ် ႁင်းၽႂ်ႁင်းမၼ်း။ သုတ်ႉသၢမ်ၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ႁႂ်ႈလႆႈႁူႉႁၼ် ႁင်းၽႂ်ႁင်းမၼ်း။ ယႃႇပေႁႂ်ႈလႆႈ ဢၼ်ဢမ်ႇမီး ယႃႇပေႁႂ်ႈလႆႈႁူႉ၊ ဢၼ်ဢမ်ႇႁူႉ ယႃႇပေႁႂ်ႈလႆႈမီး၊ ႁႂ်ႈလႆႈမီးသဵင်ႈသဵင်ႈ ႁႂ်ႈလႆႈႁူႉသဵင်ႈသဵင်ႈ၊ ႁႂ်ႈႁဝ်းၸဝ်ႈၶႃႈ လႆႈႁွတ်ႈထိုင်တီႈတဵင်ႈ ပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇ ပိၼ်ႇၸမၸၢၼ်ႇ သတ်ႉတၸၢၼ်ႇ သတ်ႉတမၸၢၼ်ႇ ဢတ်ႉထၸၢၼ်ႇ သမႃႇပတ်ႉပႅတ်ႇ ႁႂ်ႈလႆႈပွင်ႇၸႅင်ႈလႅင်းၸႂ် ႁင်းၽႂ်ႁင်းမၼ်း၊ ႁႂ်ႈလႆႈမီးႁူတိပ်ႉတႃတိပ်ႉ ႁူလႅင်းတႃလႅင်း၊ ႁႂ်ႈလႆႈမီးႁူလႅင်းတႃလႅင်း သၢၼ်လႆႈမိၼ်လႆႈ ၵႂႃႇလႆႈပႆလႆႈ တီႈၸမ်တီႈၵႆ၊ ႁႂ်ႈမိူၼ်ၼင်ႇ ဢထၢင်ႇၵၢင်ၸႂ် ၼႂ်းၶေႃးႁဝ်းၸဝ်ႈၶႃႈ။ ႁႂ်ႈလႆႈႁွတ်ႈထိုင် သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇတႃႇၵၢမ်ႇ ရႁၼ်းတႃႇမၵ်ႉ ရႁၼ်းတႃႇၽူဝ်ႇ ၵုသူဝ်ႇတင်းသဵင်ႈၼႆႉ ႁႂ်ႈႁဝ်းၸဝ်ႈၶႃႈ လႆႈတတ်းၶၢတ်ႇပၢတ်ႇပႅတ်ႈ ၵိလေႇသႃႇ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ဢႁိရိၵ ဢၼေႃးတပ်ႉပ 1050 တတ်းၶၢတ်ႇပၢတ်ႇဢွၵ်ႇသဵင်ႈသဵင်ႈ ႁႂ်ႈလႆႈႁွတ်ႈထိုင်တီႈတဵင်ႈ ၶေႇမႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ်သိူဝ်းသႃႇ သေၵမ်းလူၺ်ႈတီႈၶႃႈၸဝ်ႈၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇတင်းသဵင်ႈ လႆႈသၢင်ႈပႃႇရမီႇမႃး လႆႈသႅၼ်ၵမ်ႇၽႃႇတင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵျႃႇဝလီႇ ဢၼၼ်ႇတၸၵ်ႉၵျႃႇဝလီႇ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇတင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လႆႈသႅၼ်ၵမ်ႇၽႃႇတင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇတင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ၵုသူဝ်ႇၽွၼ်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လႆႈသႅၼ်ၵမ်ႇၽႃႇတင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇတင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ၵုသူဝ်ႇဢၵျူဝ်းတၢင်းလီတီႈၼႆႈ လႆႈၽဵင်ႇပဵင်းၵၼ်သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵျႃႉယဝ်ႉၶႃႈ ပေႉယဝ်ႉၶႃႈ ၶႅမ်ႉယဝ်ႉၶႃႈ ဢွင်ႇယဝ်ႉၶႃႈ မျၢတ်ႈယဝ်ႉၶႃႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၽြႃးဢွင်ႇ တြႃးဢွင်ႇ သင်ႇၶႃႇဢွင်ႇ တႃႇၼဢွင်ႇ သီႇလဢွင်ႇ ၽႃႇဝၼႃႇဢွင်ႇ လေႃးၵိယသမ်ႇပတ်ႉတိဢွင်ႇ လေႃးၵုတ်ႉတရသမ်ႇပတ်ႉတိဢွင်ႇ လေႃးၵိယပိင်ႇၺႃႇဢွင်ႇ လေႃးၵုတ်ႉတရပိင်ႇၺႃႇဢွင်ႇ လူတ်ႉငိုၼ်းလူတ်ႉၶမ်းဢွင်ႇ ႁိူဝ်းငိုၼ်းႁိူဝ်းၶမ်းဢွင်ႇ ၶူဝ်ငိုၼ်းၶူဝ်ၶမ်းဢွင်ႇ ၶူဝ်ၵႅဝ်ႈၶူဝ်သႅင်ဢွင်ႇ ႁေႃငိုၼ်းႁေႃၶမ်းဢွင်ႇ ၵွင်းမူးငိုၼ်းၵွင်းမူးၶမ်းဢွင်ႇ ၵွင်းမူးၼၢင်းၵိၼ်ပူဢွင်ႇ ထၢတ်ႈငိုၼ်းထၢတ်ႈၶမ်းဢွင်ႇ ၽြႃးငိုၼ်းၽြႃးၶမ်းဢွင်ႇ ၵွင်းမူးမိူင်းၵိုင်ဢွင်ႇ ၵျွင်းငိုၼ်းၵျွင်းၶမ်းဢွင်ႇ ဝဵင်းငိုၼ်းဝဵင်းၶမ်းဢွင်ႇ ဝဵင်းသိၼ်ဝဵင်းထမ်းဢွင်ႇ ဝဵင်းၵုသူဝ်ႇဢွင်ႇ ၼိပ်ႉပၢၼ်ႇၼသိူဝ်းသႃႇ ဢွင်ႇၵတ်းယဵၼ် ၼိပ်ႉပၢၼ်ႇၼသိူဝ်းသႃႇ ဢွင်ႇၵတ်းယဵၼ် တေလႆႈႁွတ်ႈၸွတ်ႇထိုင် မိူင်းၼိပ်ႉပၢၼ်ႇသိူဝ်းသႃႇ ဢမ်ႇၵတ်းဢမ်ႇၵၢင်း တီႈၶႃႈယဝ်ႉၼေႃႈ။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဝတ်ႉသိူဝ်းသႃႇ ဢမတၼိပ်ႉပၢၼ်ႇၼ တီႈၵတ်းယဵၼ်သေၵမ်း တီႈၶႃႈတႃႉၼွႆႉတႃႉၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ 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 တူၼ်ၶမ်းၸဝ်ႈၶူးဝႃး ၼႂ်းၵၢမ်ႇတြႃးသၢမ်ယိူင်ႈ ၵူဝ်လႆႈပိူင်ႈၽိတ်းၵႂႃႇ ဢထမ်ႇမႃႇသၵ်းယိူင်ႈ ၶိူင်ႈၼၼ်ႉႁႂ်ႈမူတ်းၸၢင်ႇ တူဝ်ၶႃႈၸင်ႇၵွမ်ႈဝၢင်းၶုပ်းဝႆႈ ႁႂ်ႈလႆႈထူၼ်ႈသၢမ်ထႃႈ ဝူၼ်ႉတၼႃႇၵွမ်ႈယေႃး ယွၼ်းၵၼ်ႇတေႃးဝႆႈတီႈၶႃႈဢေႃႈ။ သႃႇထု သႃႇထု သႃႇထု။ မႂ်ႇသုင်ၶႃႈ မိူဝ်ႈၼႆႉပဵၼ်ဝၼ်း လိူၼ်မႂ်ႇ 8 ၶမ်ႈၼေႃႈ ပဵၼ်ဝၼ်းသိၼ်ဝၼ်းထမ်း ၶႃႈႁဝ်းသြႃႇၶူးမိူင်းလီ ၸဝ်ႈၶႃႈယူႇၵဵင်းမႆႇ လႆႈဝႆႈၽြႃးပဵၼ်ၸဝ်ႈမျၢတ်ႈ တြႃးတေႃႇၸဝ်ႈမျၢတ်ႈ သင်ႇၶႃႇတေႃႇၸဝ်ႈမျၢတ်ႈ ပၼ်တႆးၵေႃႉႁဝ်းၶဝ်လႆႈထွမ်ႇလႆႈငိၼ်း ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵေႃႉလႂ်လႆႈထွမ်ႇလႆႈငိၼ်း ၵေႃႉလႂ်လႆႈတူၺ်းလႆႈလွမ်ၼႆၵေႃႈ ၵုသူဝ်ႇဢၵျူဝ်းလႆႈၽဵင်ႇပဵင်းၵၼ်ၶႃႈ။ ႁႂ်ႈလႆႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ယၢၼ်ႇၵၢင် ႁႂ်ႈလႆႈမီးငိုၼ်းမီးၶမ်း ၼမ်ၼမ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ႁႂ်ႈလႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ယိၼ်းလီယိၼ်းၸူမ်းၶႃႈ။